မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ဝၼ်းတီႈ 27 28 လိူၼ်ဢွၵ်ႇထူဝ်ႇပႃႇ ပီ 2025 ၼႆႉ သိုၵ်းမၢၼ်ႈတင်းသိုၵ်းတဢၢင်း လႆႈဢုပ်ႇဢူဝ်းၵၼ်တီႈမိူင်းၶႄႇသေ လႆႈလူင်းလၢႆးမိုဝ်းၵိုတ်းတိုၵ်းၵၼ်လူၺ်ႈ ဢမ်ႇမၵ်းမၼ်ႈၶၢဝ်းတၢင်းႁိုင်။ ၾၢႆႇသိုၵ်းတဢၢင်း TNLA လႆႈၸႂ်တေထွႆဢွၵ်ႇပၼ်ၶိုၼ်း ၼႂ်းဝဵင်းမိူင်းၵုတ်ႈလႄႈ ဝဵင်းမိူင်းမိတ်ႈ။ ယၢမ်းလဵဝ် ၵူၼ်းဝၢၼ်ႈၵူၼ်းမိူင်း ၸိူဝ်းယူႇသဝ်းၼႂ်းပိုၼ်ႉတီႈ သိုၵ်းတဢၢင်းၵုမ်းၵမ်ၼၼ်ႉသေ လႆႈပၢႆႈၽေးသွၼ်ႈဝႆႉ တၢင်ႇတီႈတၢင်ႇဝဵင်းၼၼ်ႉ ဢွၼ်ၵၼ်မႆႈၸႂ် ၵူဝ်ၼႂ်းပိုၼ်ႉတီႈပႆႇမီးလွင်ႈႁူမ်ႇလူမ်ႈလႄႈ တေႃႇထိုင်ယၢမ်းလဵဝ် ပႆႇႁတ်းပွၵ်ႈၶိုၼ်းႁိူၼ်းယေးၵၼ်ၼႆၶႃႈ။ ပႆႇႁတ်းလႄႈၼၼ်ႉ ပႆႇႁတ်းလႄႈ တၢင်းလဵဝ်ၵၼ် ဢွၵ်ႇၶိုၼ်းၶဝ်ႈမႃးၼႆႉ မၼ်းပႆႇပဵၼ်ၼေႃႈ။ ႁဝ်းဝႃႈ ၵွင်ႈၵွင်ႈ ပႆႇမီး ၵွင်ႈၵွင်ႈ ပႆႇႁတ်းမီးၵၼ်ၼေႃႈ ဢမ်ႇမီးတီႈ ပႆႇမီး ပႆႇႁတ်းမီးၼေႃႈ။ ဢေႃႈ မၼ်းၵေႃႈ ၶဝ်ၵေႃႈ တီႈၶဝ်ဝႃႈ လီလႆႈ လီလႆႈ ႁဝ်းၵေႃႈ ၶိုၼ်းႁဵတ်းတၢမ်ၶိတ်ႉ ႁဝ်း ၶဝ်ၼၼ်ႉၵေႃႈၼေႃႈ။ ၼမ်ႉတီႈၼႆႉ ၶဝ်ပႆႇဝႃႈၼႆ ၶဝ်ၸဝ်ႈၶဝ်ဢွၵ်ႇမႃးဝႃႈ ၼမ်ႉတီႈၼႆႉ ပဵၼ်ဢပျၢင်ႇလွႆလွႆဢႃႈ ဢၼ်ၼႆႉ ပဵၼ်ဢပျၢင်ႇမၢၼ်ႈလွႆဢႃႈ မၼ်းပဵၼ်မိူင်းၼၼ်ႉၼႃႇ။ ၵိုတ်းၵၼ်ဝႃႈၼႆ မၼ်းတေၵိုတ်းလၢႆဝၼ်းၼႃႇ တေၵိုတ်း 3 ဝၼ်းၼႃႇ 4 ဝၼ်းၼႃႇ မၼ်းတေၼႆႉ မၼ်းၸမ်ဝႆႉ ယၢမ်းလဵဝ် ၸိူင်ႉၼၼ် ပဵၼ်တႃႇၸိူင်ႉၼႆ မၼ်းတေၼင်ႇဝႃႈၼၼ်ႉၼႃႇ တေမိူဝ်းဢႃႈ တေယူႇဢႃႈၼႆ ဢဝ်ၵၼ်တေႃႇလႆႈယူႇၵၼ်ယူႇၼေႃႈ။ ၽူႈၸွႆႈထႅမ်ၵူၼ်းပၢႆႈၽေး ၼႂ်းၸႄႈဝဵင်းလႃႈသဵဝ်ႈ လၢတ်ႈတီႈႁဝ်းၶႃႈဝႃႈ ယၢမ်းလဵဝ် ၵူၼ်းပၢႆႈၽေး ဢၼ်သွၼ်ႈဝႆႉ ၼႂ်းၸႄႈဝဵင်းလႃႈသဵဝ်ႈၼႆႉ မီးၼပ်ႉႁူဝ်ႁဵင် ဢွၼ်ၵၼ်ထူပ်းတၢင်းယၢပ်ႇ လွင်ႈၶဝ်ႈၼမ်ႉတၢင်းၵိၼ်ၸိူဝ်းၼႆႉ။ ယွၼ်ႉဝႃႈ ယၢမ်းလဵဝ် ၵူၼ်းမႃးၵမ်ႉၸွႆႈထႅမ်ၵေႃႈ ဢမ်ႇပေႃးမီးယဝ်ႉလႄႈ တႃႇတေယူႇၵႂႃႇလႆႈၶၢဝ်းယၢဝ်းၼႆႉ မီးလွင်ႈယၢပ်ႇၽိုတ်ႇဝႆႉတင်းၼမ်ၼႆၶႃႈ။ ၼႂ်းလိူၼ်ဢွၵ်ႇထူဝ်ႇပႃႇ ပီ 2025 ၼႆႉ သိုၵ်းမၢၼ်ႈၵႆႉဢဝ်ႁိူဝ်းမိၼ်တိုၵ်း မႃးပွႆႇမၢၵ်ႇသႂ်ႇ ၼႂ်းၼႃႈတီႈသိုၵ်းတဢၢင်းၵုမ်းၵမ်လႄႈ ၵူၼ်းမိူင်းၼႂ်းၸႄႈဝဵင်းၼမ်ႉတူႈၶဝ် ဢွၼ်ၵၼ်မႆႈၸႂ် တႃႇတေပွၵ်ႈၶိုၼ်းႁိူၼ်းယေး။ ၵူၼ်းပၢႆႈၽေးၸိူဝ်းၼႆႉၵေႃႈ ပၢႆႈမႃးမီးၶၢဝ်းတၢင်းလိူၼ်ပၢႆယဝ်ႉၼႆၶႃႈ။ ၵဵဝ်ႇလူၺ်ႈလွင်ႈဢၼ်သိုၵ်းမၢၼ်ႈတင်းသိုၵ်းတဢၢင်း ႁူပ်ႉထူပ်းဢုပ်ႇဢူဝ်းၵၼ် တီႈဝဵင်းၶုၼ်ႇမိင်း ၼႂ်းမိူင်းၶႄႇၼႆႉ ပဵၼ်ပွၵ်ႈၵမ်းထီႉၵဝ်ႈ။ ၼႂ်းပၢင်ၵုမ်ပွၵ်ႈၼႆႉ လိူဝ်သေဢုပ်ႇဢူဝ်းတူၵ်းလူင်း လွင်ႈသိုၵ်းတဢၢင်းတေထွႆပၼ် ၼႂ်းဝဵင်းမိူင်းၵုတ်ႈလႄႈ ဝဵင်းမိူင်းမိတ်ႈယဝ်ႉ ၾၢႆႇသိုၵ်းမၢၼ်ႈတေၵိုတ်းလိုဝ်ႈပႃး လွင်ႈဢဝ်ႁိူဝ်းမိၼ်တိုၵ်းပွႆႇမၢၵ်ႇၸိူဝ်းၼႆႉၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ယူႇၶႃႈဢေႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ ၶႃႈႁဝ်းၶုၼ်ၶိင်းၶႃႈဢေႃႈ။ မႂ်ႇသုင်ၶႃႈ။